မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ ၸႂ်ႉပီႇၵူၺ်ႈသေ ယူတ်းယႃတၢင်းပဵၼ်ႁူင်းၶဝ်ႈၸဵပ်း ဢမ်ႇၼၼ် ႁူင်းၶဝ်ႈဝၢင် ဢမ်ႇၼၼ်ၵေႃႈ မီးႁွႆးၸဵပ်း ႁွႆးၽႄ ၼႂ်းႁူင်းၶဝ်ႈၸိူဝ်းၼႆႉၶႃႈၼေႃႈ။ ၸႂ်ႉပီႇၵူၺ်ႈၵူၺ်းၵေႃႈ ယူတ်းယႃလႆႈၼႆယူႇဢေႃႈ။ ဢွၼ်တၢင်းသုတ်းတႄႉ ႁဝ်းတေလႆႈၵႂႃႇႁႃမႃးပီႇၵူၺ်ႈၶႃႈၼႃႈ။ ႁႃမႃးၼႂ်းထိူၼ်ႇၼႂ်းၶိူဝ်းၵေႃႈလႆႈ ဢမ်ႇၼၼ်ၵေႃႈ ၸွမ်းသူၼ် ၸွမ်းႁိမ်းႁိူၼ်းႁိမ်းယေးႁဝ်းၵေႃႈလႆႈၶႃႈၼေႃႈ။ ဝၢႆးသေႁဝ်းႁႃမႃးပီႇၵူၺ်ႈယဝ်ႉၼႆၼၼ်ႉ ႁဝ်းၵေႃႈမႃးလၢင်ႉႁႂ်ႈၶႅမ်ႉၶႅမ်ႉၶႃႈၼႃႈ။ ဢၼ်ႁဝ်းဢမ်ႇလူဝ်ႇၵွၵ်းပိူၵ်ႇမၼ်းၶႃႈၼေႃႈ၊ ႁဝ်းတူမ်ႈပႃးဝႂ်ၵႄႇမၼ်းၶႃႈ။ ၵၢၼ်ႈမၼ်းၵေႃႈ ႁဝ်းဢဝ်မႃးပႃးလႆႈယူႇၶႃႈၼႃႈ။ ႁဝ်းမႃးသွႆးပဵၼ်ပွတ်းပဵၼ်ပွတ်းသေယဝ်ႉၵေႃႈ ႁဝ်းၶိုၼ်းသႂ်ႇၼႂ်းမေႃႈ ၶိုၼ်းသႂ်ႇၼမ်ႉမွၵ်ႈ တၢၼ်ႇတၢၼ်ႇမၼ်းၶႃႈၼေႃႈ၊ ႁႂ်ႈမၼ်းထူမ်ႈပီႇၵူၺ်ႈမၼ်းသေယဝ်ႉၵေႃႈ ႁဝ်းၶိုၼ်းတူမ်ႈမွၵ်ႈ 10 ၼႃးထီး 15 ၼႃးထီး ႁႂ်ႈၼမ်ႉယၢင်ၵူၺ်ႈ ႁႂ်ႈၼမ်ႉပီႇၵူၺ်ႈမၼ်းဢွၵ်ႇၶႃႈၼႃႈ။ ဝၢႆးသေမၼ်းဢွၵ်ႇယဝ်ႉၼႆၵေႃႈ ႁဝ်းၶိုၼ်းထွင်ဢဝ်ၼမ်ႉမၼ်းၵူၺ်းၶႃႈ။ တူဝ်မၼ်းတႄႉ ႁဝ်းဢမ်ႇဢဝ်ၶႃႈၼေႃႈ။ ႁဝ်းၶိုၼ်းထွင်ဢဝ်ၼမ်ႉမၼ်းၵူၺ်းယဝ်ႉၵေႃႈ ႁဝ်းၶိုၼ်းၵိၼ်ပၼ် 1 ဝၼ်းလႂ်သွင်ပွၵ်ႈၶႃႈၼေႃႈ။ ႁူဝ်ၼႂ်ၼိုင်ႈပွၵ်ႈ ႁူဝ်ၶမ်ႈၼိုင်ႈပွၵ်ႈၶႃႈၼႃႈ၊ ၵိၼ်ပၼ်ၼိုင်ႈၵွၵ်းၶႃႈၼေႃႈ။ သင်ဝႃႈပဵၼ်ႁူင်းၶဝ်ႈၸဵပ်းၸိူဝ်းၼႆႉတႄႉ ႁဝ်းတေလႆႈၵိၼ်ပၼ်မွၵ်ႈသွင်ပၢတ်ႈ ဢမ်ႇၼၼ်ၵေႃႈ သၢမ်ပၢတ်ႈၶႃႈၼႃႈ။ သင်ဝႃႈမီးႁွႆးၸဵပ်းၼႂ်းႁူင်းၶဝ်ႈၸိူဝ်းၼႆႉ ႁူင်းၶဝ်ႈဝၢင်ၸိူဝ်းၼႆႉ ပေႃးဝႃႈၼႆၸိုင် ဢၼ်ၼႆႉတႄႉ ႁဝ်းတေလႆႈၵိၼ်ႁိုင်ဢိတ်းၼိုင်ႈၶႃႈၼေႃႈ။ ႁဝ်းတေလႆႈၵိၼ်ပၼ်မွၵ်ႈ 4 ပၢတ်ႈ ဢမ်ႇၼၼ်ၵေႃႈ 5 ပၢတ်ႈ မွၵ်ႈ 1 လိူၼ်ၸိူဝ်းၼႆႉၶႃႈၼေႃႈ။ ႁဝ်းတေလႆႈၸႂ်ႉၶၢဝ်းယၢမ်းသေ ၵိၼ်ပၼ်ၵူႈဝၼ်းၵူႈဝၼ်းၶႃႈၼေႃႈ။ လွၵ်းလၢႆးၼႆႉၵေႃႈ လႆႈဝႃႈလီတႄႉတႄႉၶႃႈ၊ ပဵၼ်ယႃႈယႃသၽႃႇဝၵူၺ်း မၼ်းဢမ်ႇမီးၽေးသင်ၶႃႈၼေႃႈ။ ပီႇၵူၺ်ႈၼႆႉ ႁဝ်းယင်းဢဝ်ႁဵတ်းၽၵ်းၶႃႈၼႃႈ၊ လိူဝ်သေႁဵတ်းၽၵ်းယဝ်ႉ လိူဝ်သေဢဝ်ႁဵတ်းၽၵ်းလႆႈယဝ်ႉၼႆၵေႃႈ ၽွၼ်းလီမၼ်းၵေႃႈ ၼမ်တႄႉတႄႉၶႃႈၼေႃႈ။ ၼင်ႇႁိုဝ်ၵူၼ်းတင်းၼမ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်း ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။